สวัสดีค่ะ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးထူပ်းၵပ်း ဢွမ်ၶမ်း ၶျႅၼ်ႇၼႄႇ ထႅင်ႈယဝ်ႉၶႃႈ။ မိူဝ်ႈၼႆႉ တေမႃးသွၼ်ထမ်းၶျွင်ႈ ယူႇထုပ်ႉ ပဵၼ်ၶွင်တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ မီးလၢႆလၢႆၵေႃႉ ယွၼ်းမႃးၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ တေမႃးသွၼ်ပၼ်ၶႃႈၼႃႈ။ ဢေႃႈၶႃႈ ၵွၼ်ႇၵႂႃႇတူၺ်း ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉ ဢွမ်ၶမ်း ၶျႅၼ်ႇၼႄႇ ၽွင်ႈၶႃႈၼႃႈ။ ၵွၼ်ႇႁဝ်းတေသၢင်ႈၶျွင်ႈယူႇထုပ်ႉ ႁဝ်းၵေႃႈတွင်ႈမီးဢီးမေးလ် ပဵၼ်ၶွင်တူဝ်ၸဝ်ႈၵဝ်ႇၵွၼ်ႇၼႆၶႃႈၼေႃႈ။ ၽႂ်တီႈဢမ်ႇပႆႇမီးဢီးမေးလ်ၼႆၵေႃႈ သႃမၢတ်ႈၵႂႃႇသမၵ်ႉဢီးမေးလ် လႄႈၵေႃႈ မႃးႁဵတ်းၶျွင်ႈယူႇထုပ်ႉ ၸွမ်းၵၼ်လႆႈၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၵေႃႈတေၵႂႃႇသၢင်ႈၶျွင်ႈယူႇထုပ်ႉ ၼႂ်း ၵူးၵိူဝ်ႇၶရူမ်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ဢမ်ႇပႆႇမီးၼႆၵေႃႈ သႃမၢတ်ႈၶဝ်ႈၵႂႃႇလူတ်ႇမႃးလႆႈ ၼႂ်း ပလေးသတူဝ်း ၼႆၶႃႈၼေႃႈ။ ႁဝ်းၵေႃႈၵူတ်းၶဝ်ႈမႃးၼႂ်း ၵူးၵိူဝ်ႇၶရူမ်း ၶႃႈၼႃႈ။ ၶဝ်ႈမႃးၼၼ်ႉၼႆ ႁဝ်းၵေႃႈမႃးၶဵၼ်ႁႃၶำဝႃႈ သၢင်ႈၶျွင်ႈယူႇထုပ်ႉ ၼႆၼႃႈ။ ဢူဝ်ႇၶေႇ သၢင်ႈၶျွင်ႈယူႇထုပ်ႉ ၶႃႈ ဢၼ်ၼႆႉၵေႃႈ တေမႃးၼၼ်ႉၼႆၼႃႈ။ ႁဝ်းၵေႃႈလိူၼ်ႈၶိုၼ်ႈမႃး လႄႈၵေႃႈမႃးတီႈၶำဝႃႈ သၢင်ႈၶျွင်ႈယူႇထုပ်ႉ ယူႇထုပ်ႉ ความช่วยเหลือ Google Support ၼႆၶႃႈၼေႃႈ။ ႁဝ်းၵေႃႈၵူတ်းၶဝ်ႈၵႂႃႇတီႈတူဝ်ၼႆႉၶႃႈၼႃႈ။ မႃးသူႇၼၼ်ႉၼႆ ႁဝ်းၵေႃႈလိူၼ်ႈၶိုၼ်ႈမႃးဢိတ်းၼေႃႈ။ ၵေႃႈမႃးႁႃၶำဝႃႈ สร้างช่องด้วยชื่อธุรกิจชื่ออื่น ၼႆၼေႃႈ။ ႁဝ်းၵေႃႈမႃးလိူၼ်ႈပႆၼမ်ႇပႃႇ 2 ၼေႃႈ ไปที่รายการช่องของคุณ ၼႆၼေႃႈ။ ႁဝ်းၵေႃႈၵူတ်းၶဝ်ႈၵႂႃႇတီႈၼၼ်ႉၼႃႈ။ ဢူဝ်ႇၶေႇ ႁဝ်းၵေႃႈၵူတ်းၶဝ်ႈမႃးၼႃႈ။ ဢေႃႈၶႃႈ ၵူတ်းၶဝ်ႈမႃးယဝ်ႉ မၼ်းၵေႃႈတေမႃးၺႃးႁႂ်ႈၶျွင်ႈၼႃႈၼႆႉၼႆၼေႃႈ။ ၼႃႈၼႆႉၼႃႈ ႁဝ်းၵေႃႈဢဝ်မိုဝ်းႁဝ်း ႁဵတ်းႁႂ်ႈမႃးၸမ်ၸမ်ၼေႃႈ။ မႃးၸမ်ၸမ်ယဝ်ႉၵေႃႈ မၼ်းတေႁၼ် ช่องของคุณ ၼႆၼေႃႈ။ လႄႈၵေႃႈ สร้างช่อง ၼႆၼေႃႈ။ ႁဝ်းၵေႃႈၵူတ်းၵႂႃႇတီႈဢပွင်း လႄႈၵေႃႈ สร้างช่อง ၼႆၶႃႈၼႃႈ။ ႁဝ်းၵူတ်းၶဝ်ႈတီႈၼၼ်ႈၼႃႈ။ ဢေႃႈၶႃႈ ၵူတ်းၶဝ်ႈမႃးတီႈၼႆႈယဝ်ႉ တၢင်းၼိူဝ်ၼႆႉၼႃႈ မၼ်းတေမီးဝႃႈ สร้างชื่อช่องของคุณ ၼႆၼေႃႈ။ ႁဝ်းၵေႃႈသႂ်ႇၸိုဝ်ႈၶျွင်ႈႁဝ်းၸိူင်ႉၼၼ်ၼႃႈၼေႃႈ။ သူမ်မုတ်ႉဝႃႈ ႁဝ်းပဵၼ်ၸိုဝ်ႈဢွမ်ၶမ်းၼႆလႄႈ ႁဝ်းတေသႂ်ႇဝႃႈ ဢွမ်ယူႇထုပ်ႉ ၼႆၼေႃႈ။ ၸိုဝ်ႈၶျွင်ႈၶွင်ႁဝ်း ၵူႈၵေႃႉ ႁဝ်းၵေႃႈသႂ်ႇငၢႆႈငၢႆႈ မိူၼ်ၸိူင်ႉဝႃႈ ႁႂ်ႈပိူၼ်ႈၶူၼ်ႉႁႃယဝ်ႉ မၼ်းႁၼ်ၸိူင်ႉၼၼ်ၼေႃႈ။ ဢူဝ်ႇၶေႇ ပေႃးဝႃႈႁဝ်းသႂ်ႇၸိုဝ်ႈၶျွင်ႈႁဝ်း လဵပ်ႈလွႆးယဝ်ႉၼႆၵေႃႈ ႁဝ်းၵေႃႈမႃးၵူတ်းထုၵ်ႇပၼ်တီႈတႂ်ႈၼႆႉၼႃႈ။ သင်ၸိူဝ်ႉဝႃႈ ၵူတ်းၶိူင်ႈမၢႆထုၵ်ႇယဝ်ႉၼႆၵေႃႈ ႁဝ်းၵေႃႈၵူတ်းသၢင်ႈၼႆ တီႈဢၼ်တၢင်းတႂ်ႈၼႆႉၼႃႈ တီႈသွမ်ႇသွမ်ႇၼၼ်ႉၼႃႈ။ ၼႆၵေႃႈ လဵပ်ႈလွႆးၼႆၶႃႈၼေႃႈ။ ၶျွင်ႈယူႇထုပ်ႉၶွင်ႁဝ်းၵေႃႈ လႆႈမႃးယဝ်ႉၶႃႈ။ သႃမၢတ်ႈလူင်းၶလိပ်ႉ လူင်းဝီႇတီႇဢူဝ်ႇလႆႈယဝ်ႉၶႃႈ။ ႁဝ်းၵေႃႈၵူတ်းၵႂႃႇတီႈ A တၢင်းၼိူဝ်ၼႆႉၶႃႈၼႃႈ။ ႁဝ်းၵေႃႈၵႂႃႇတူၺ်းၶျွင်ႈၶွင်ႁဝ်းၼၼ်ႉၼႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈမႃးပဵၼ်တီႈလဵပ်ႈလွႆးယဝ်ႉၼႆၶႃႈၼေႃႈ။ မၼ်းၵေႃႈတေယူႇတၢင်းတႂ်ႈၼႆႉၼႃႈ တီႈႁဝ်းႁဵတ်းမိူဝ်ႈၵႆႈၼၼ်ႉၼႃႈ။ ဢၼ်ၼႆႉၵေႃႈ ပဵၼ်တီႈလဵပ်ႈလွႆးၶႃႈၼႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈလူင်းၶလိပ်ႉဝီႇတီႇဢူဝ်ႇၼႆၵေႃႈ ႁဝ်းသႃမၢတ်ႈၵူတ်းဘွၵ်ႇၼႆ တၢင်းတႂ်ႈၼႆႉ လူင်းလႆႈၼႆၶႃႈၼေႃႈ။ ဢေႃႈၶႃႈ ၶလိပ်ႉၼႆႉၵေႃႈ တေၽၢၵ်ႇဝႆႉၵႃႈၼႆႉၵူၺ်းၶႃႈၼႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႈ။